ဝၢင်းဝႃႈ တူၺ်းလူၸိုင် ဢူးၸူးႁၵ်ႉဢွၼ်ႇပိူၼ်ႈ ၶမ်ႈၼႆႉပေႃးၼႆ ၵမ်းလႂ်ၵမ်းလႂ် ၼွင်ႉယွၼ်းႁဝ်း ၵမ်းၼႆႉ ပီႈတေၶၢမ်ႇသဵင်ၵမ်းၵဝ်ႇ ၵူၼ်းဢဝ်လၢတ်ႈသူင်ႇသင်ႇ ၸွမ်းၼင်ႇယိင်းၶႂ်ႈပဵၼ်ၶႂ်ႈမီးၼၼ်ႉၼေႃႈ မွၵ်ႇၼႄသင်ႇထုၼ်းပီႈမိူင်းယႂ်ႇလႄႈၼေႃႈ။ ၶႃႈ ယိၼ်းၸူမ်းၶႃႈ။ ၶၢမ်ႇၵေႃႈပဵၼ်ဢွင်ႇၼေႃႈ ယိင်းၼွင်ႉယွၼ်း ၶေႃႈၵႂၢမ်းပီႈမႃးၼႆႉ ႁိုင်ၵေႃႈႁိုင်ယဝ်ႉ ထုၼ်းၵေႃႈပဵၼ်ပီႈလႆႈမႃးလိတ်ႈထူၵ်ႈလႄႈၼေႃႈ ပွၵ်ႈလူမ်း ၼွင်ႉၶၢမ်ႇၶိုၼ်းၼႆႉၸွမ်း ယဝ်ႉသွင်ပီႈတင်းၼွင်ႉမႃးႁွင်ႉၵႂၢမ်း သင်ႁဵတ်းတီႈမၢႆတွင်း ၼွင်ႉၶၢမ်ႇၼႆႉမၢႆတွင်း။ ၶႃႈ ၼွင်ႉမေႃပီႈၸၢႆး ဝၢင်းဝႃႈ တူၺ်းလူၸိုင် ဢူၼ်ႈၼွင်ႉဢိူၺ်းၼေႃႈ ၼွင်ႉပီႈယွၼ်းႁႂ်ႈပဵၼ်ၸိူင်ႉလႃႈ ပီႈတေၵႂၢင်မင်ႇၵလႃႇ ၼွင်ႉပီႈယွၼ်းႁႂ်ႈထူပ်းသေ သဵတ်ႈၸႃႇႁႂ်ႈမၼ်းမၼ်းၼႆၼေႃႈ ဢွၼ်ႇၼေႃႈ ၶမ်ႈဢိူၺ်း ဢဝ်ၼႆႉမိူဝ်းပႃႈတၢင်းၼႃႈၼႆၼေႃႈ သူဝႃႈ ယွၼ်းႁႂ်ႈပဵၼ်ၸိူင်ႉၼိုင်ႈၼႆၵေႃႈ ၸိုင်ႁႂ်ႈၶမ်ႈ ၼုမ်ႇယိင်းၼွင်ႉသႅင်ဝႃႈ ၸဵဝ်းၺႃး ယိင်းၼွင်ႉ ၼႃႈၸၢႆး ပီႈႁဝ်းၵေႃႈ သဝ်းသၢင်ႇ တီႈလပ်းတႅင် ထုင်ႉမိူင်းၼမ်ႉၶွၼ်ႇၼႆႉသေလႄႈ ယွၼ်းပိုင်ႈၽီၸဝ်ႈမၼ်းၼႄႇၼေႃႈ ၸဝ်ႈမိူင်း ႁႂ်ႈမၼ်းၸွႆႈသဝ်းယိမ်ႈထိုင်ၼွင်ႉႁဝ်း ၼွင်ႉလဝ်ႈတွင်းၼႃႈ ဢဝ်ၼႆႉမိူဝ်းပႃႈတၢင်းၼႃႈ မိူဝ်းႁပ်ႉၽႂ်ၵေႃႈ ၸိုင်ႁႂ်ႈမၼ်းၸႅတ်ႈၼွင်ႉမၼ်းၸၢင်ႇ ၸိုင်ႁႂ်ႈမိူၼ်ယွတ်ႈယၢင်ႈသၢင်ႇ မိူင်းၼွၵ်ႈသူၼႃႈ မႃးႁွင်ႉၵၢမ်ႇသင်ႇပၼ်ၵႃႈယၢမ်းၼႆႉ သူယုမ်ႇၵႂၢမ်းပီႈမိူင်းယႂ်ႇၽွင်ႈၼႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ဝၢင်းဝႃႈ တူၺ်းလူၸိုင် ဢုၼ်ႇၸူႉႁၵ်ႉပိူၼ်ႈဢိူဝ်ႈ ၵမ်းလႂ် ပီႈၵေႃႈႁဵတ်းဝႃႈ ၼၵ်းၸႂ်ၼၵ်းၶေႃး ၼွင်ႉဢိူၺ်း ၼွင်ႉၵဝ်ၵေႃႈ ယွၼ်းသေၵမ်းပျေႃႇ ၸိူင်ႉၼႆၼေႃႈ။ ၶမ်းဢိူၺ်း ထုၼ်းပီႈတေလိတ်ႈထူၵ်ႈယဝ်ႉၼေႃႈ ပူၵ်းၵၢမ်ႇ ၸၢပ်ႈလၢမ်းလႅင်းၵႃႈၵူဝ် ၸိုင်ႁႂ်ႈမၼ်းမႅၼ်ႈတၢင်းလူဝ်ႇၶမ်း ၼွင်ႉယွၼ်းၵေႃႈၼေႃႈ ပီႈမိူင်းယႂ်ႇၼေႃႈ။ ၸူမ်းၼႆၶႃႈ ၸူမ်းယႂ်ႇၶႃႈ။ ၶၢမ်ႇၼွင်ႉၼေႃႈ ဢဝ်ၼႆႉမိူဝ်းပႃႈတၢင်းၼႃႈ ယိင်းဢိူၺ်း ႁဵတ်းလွင်ႈသင်ၵေႃႈ ၸိုင်ႁႂ်ႈပဵင်းတွၼ်း ၸႂ်ယဝ်ႉၼေႃႈ တူၼ်ၶေႃး မိၼ်ထုၼ်းၵေႃႈ ပဵၼ်ပီႈမႃးႁွင်ႉပျေႃႇလၢတ်ႈၼႄၼွင်ႉ ယွၼ်းႁွင်ႉၵၢမ်ႇ ၶိင်ႇလိုၵ်ႉၶမ်ႈၵၢင်ၶိုၼ်း။ ၸူမ်းၶႃႈ။ ၼွင်ႉ ၼွင်ႉ တွၼ်ႈတႃႇၼွင်ႉတႄႉၼႃႈ ပီႈတေၵႂၢင်ႈမင်ႇၵလႃႇ ပုၼ်ႈတႃႇမိၼ်ထုၼ်းၵေႃႈ ပဵၼ်ပီႈၼႆႉၵေႃႈ ပဵၼ်ႁၢင်ႈၵူပ်ႉလုၵ်ႈၼႆႉၼေႃႈ ဢွၼ်ႇၼေႃႈ။ မိူၼ်ၼွင်ႉႁဝ်းတႄႉ ဝႃႈတႅင်ႈဢဝ်ၵေႃႈ ပွၵ်ႈတေယိင်းတႃႇၼႃႈႁိူၼ်းတမ်း ၼေႃႈ ၼွင်ႉၸၢႆးမိၼ်ထုၼ်းၼႆႉ မေႃႁွင်ႉတႄႉတႄႉၼေႃႈ။ ၶမ်ႈမႃးၼွင်ႉ ၼႃႈၵွႆး ၵႃႈပေႃးယိင်းၼွင်ႉတၵ်းလႆႈ ပဵၼ်ၵေႃႉၶၢင်ႈဢလၢင်း ပိူၼ်ႈၼႆႉၵေႃႈၸူမ်းယဝ်ႉ။ တူၺ်းလႄႈ ထုၼ်းပီႈႁဝ်းတႄႉ ပဵၼ်ႁၢင်ႈလိူင်ႁၢင်ႈလၢင်းယဝ်ႉ ၼၢင်းဢိူၺ်း ၵွႆးၵႃႈပဵၼ်ႁၢင်ႈၵူပ်ႉ လုၵ်ႈၼွင်ႉမၼ်း ယၢပ်ႇၼႃႇၼႃႇ သူၼွင်ႉၼႆႉတႄႉ ဢဝ်ၼႆႉမိူဝ်းပႃႈတၢင်းၼႃႈ ၸိုင်ႁႂ်ႈၵတ်းယဵၼ်ၶျၢမ်းသႃႇ ယႃႇႁႂ်ႈမၼ်းၵႂႃႇမိူၼ်မိၼ်ထုၼ်းၸၢႆးၼႃႈ ယွၼ်းသင်ႁဵတ်းတီႈတွင်းၵၼ် ယႃႇပေႁႂ်ႈမၼ်းၵႂႃႇမိူၼ်မိၼ်ထုၼ်းၸၢႆးၼႃႈ သူၼႃႈ ယွၼ်းသင်ႁဵတ်းတီႈတွင်းၵၼ် ယဝ်ႉၼႃႈၼွင်ႉၼႃႈ ၼေႃႈ။ ပေႃးဝၼ်းၼိုင်ႈမႃး ပီႈၵေႃႈတေထူပ်းၵူၼ်းလီယူႇၶႃႈ။ ဝၢင်းဝႃႈ တူၺ်းလူၸိုင် ဢူၼ်ႈၼွင်ႉဢိူၺ်းၼေႃႈ ထုၼ်းသၢင်ႇ လမ်ႇလင် ပီႈၵေႃႈမွင်းတဵမ်လႆႈ။ ၼွင်ႉဢိူၺ်း ပီႈၵေႃႈၶတ်းၸႂ် ဝၼ်းဝၼ်းၶိုၼ်းၶိုၼ်း လႃႈလိၼ်ၼွင်ႉယွၼ်း ႁႂ်ႈပဵၼ်ၸိူင်ႉႁိုဝ်လႃႇ ဢေႃႈ မိၼ်ထုၼ်း ပီႈႁဝ်းတႄႉ ၼၢင်းမၢင်ပွၵ်ႈမၼ်း ၵီႈၼွင်ႉယုၵ်ႉယီႈယုၵ်ႉ ယၢင်ႇ ၸိုင်ႁႂ်ႈမၼ်းမႅၼ်ႈတၢင်းထၢင်ႇ သႅင်ၼွင်ႉမွင်း လွင်ႈတၢင်းႁၵ်ႉၸႅတ်ႈ ယႃႇႁႂ်ႈမၼ်းႁူႉတႅတ်ႈၼႅတ်ႈၼေႃႈ ၸိုင်ႁႂ်ႈမိူၼ်ၶေႃႈၵႂၢမ်းဢွၼ် ယွၼ်းသူးတွင်းမႅင်ႇပၼ်ၼွင်ႉ ယၢမ်းမႃးလဵဝ် ဢေႃႈ မႄႈႁိူၼ်းၶဵဝ်ဢိူၺ်း။ ၸူမ်းၶႃႈ ၼႆႉၼႆႉ ၸႂ်ႈၵၼ်။ ၶၢမ်ႇၼွင်ႉဢိူၺ်းၼေႃႈ ၵွႆးၵႃႈ ပေႃးယိင်းၼွင်ႉ တၵ်းၶႂ်ႈထူပ်းလွင်ႈတၢင်း ႁၵ်ႉပႅင်းႁၵ်ႉႁႅင်းမၼ်ႈၵိုမ်း ၼွင်ႉပဵၼ်ၼီႈလိုမ်းၶေႃႈၵႂၢမ်း မိၼ်ထုၼ်းပီႈႁဝ်းၼႃႈ ယွၼ်းပိုင်ႈပီႈၸဝ်ႈဝၢၼ်ႈၸဝ်ႈမိူင်း ၸွမ်းၸွႆႈသူလိၼ် တွင်းလႄႈလဝ်ႈ ၸိင်ႇတုမ်ၵေႃႈတႅင်ႇပုတ်ႈငိုၼ်း။ ၸူမ်းလႄႈၶႃႈ မိူၼ်ၵၼ်။ ဝၢင်းဝႃႈ တူၺ်းလူၼွင်ႉဢွၼ်ႇပီႈ ၼွင်ႉပွၼ်ႈၼွင်ႉပီႈ တၵ်းၶႂ်ႈယူႇမူၼ်ႈၵွၼ်ႇ ၵဵဝ်ႇဝႃႈ ၼွင်ႉၵေႃႈယူႇပျေႃႇပျေႃႇ လိၼ်ထုင်ႉမိူင်း ပိူၼ်ႈတၢင်းတီႈ ထုၼ်းသၢင်ႇၵေႃႈပဵၼ်ပီႈ ယူႇထုင်ႉၵၢတ်ႇတီႈၼႆႈသေလႄႈ ၶမ်းဢိူၺ်း ယွၼ်းလႄႈၶေႃႈၵႂၢမ်း သင်ၶၢၼ်ႇဝႃႈဢိုၼ်ႇဢိုၼ်ႇ။ မေႃတႄႉမေႃဝႆႉ။ လိၼ်ၼႃႈၼွင်ႉ ၼေႃႈ ယိင်းၼွင်ႉၼႆႉၵေႃႈ ႁဵတ်းဝႃႈပဵၼ်ႁၢင်ႈလိူင်ႁၢင်ႈလၢင်ႉ ႁၢင်ႈတၢင်းလုၵ်ႈၸၢႆးပိူၼ်ႈဝၢင်းပႅတ်ႈတႃၼႆၼေႃႈ ၶမ်းဢိူၺ်း။ ဢဝ်ၼႆႉမိူဝ်းပႃးတၢင်းၼႃႈ ၸိုင်ႁႂ်ႈမၼ်းသမ်ႉပေႃးလႆႈၺႃးလွင်ႈလီလွင်ႈငၢမ်း ၵႃႈဢၼ်ၽူႈမေႃၸဝ်ႈၵၢမ်ႇ မၼ်းတေပဵၼ်ႁၢင်ႈၵူပ်ႉလုၵ်ႈၵွႆး လိၼ်ၸိင်ႇ ယိင်းသၢင်ႈပွၼ်ႈၼႄလိၼ်ထုင်းမိူင်းယဵၼ် ယိင်းသၢင်ႈပွၼ်ႈၼႄလိၼ်ထုင်းမိူင်းယဵၼ်ၼႆ ႁႃႉ မိူဝ်ႈၵႆႈ ႁႃႉၼေႃႈ။ ၶႃႈ။ ဝၢင်းဝႃႈ တူၺ်းလူးၸိုင် ဢူၺ်းၼွင်ႉဢိူၺ်း ပီႈၵေႃႈပဵၼ်ႁၢင်ႈၼွင်ႉ ၼွင်ႉၵေႃႈပဵၼ်ႁၢင်ႈၼမ်ႉ ၸၢင်ႈၸူးၵၼ် ၵွပ်ႈပိူဝ်ႈၼွင်ႉၵေႃႈ ထၢင်ႇယႂ်ႇတၢၼ်ႇတၢၼ်ႇ ၵူမ်ႈတၼ်လဝ်ႈၸွႆး ထုၼ်းသၢင်ႇပီႈသူၶၢၼ်သႅင် ၵမ်းၽွႆးၶမ်ႈၶိုၼ်းၼႆႉၼႆၵေႃႈ ၼၢင်းဢိူၺ်း ပေႃးမၼ်းၶဝ်ႈႁူၵေႃႈႁၵ်ႉၵေႃႈပႅင်း ၼွင်ႉၼႆႉၵေႃႈ ထွမ်ႇဝႆႉပျေႃႇပျေႃႇ ပဵၼ်ၼႆၼႆႉ မိၼ်းထုၼ်း ပီႈၵူၼ်းၵျေႃႇသူၼႃႇ ပေႃးဝႃႈၼႆ လၢတ်ႈၼႄၵေႃႈႁၵ်ႉၵေႃႈပႅင်းသူၼႃႇၼေႃႈ ယႃႇၸၢင်ႈပီႈမိူင်းယႂ်ႇယဝ်ႉၼေႃႈ။ ပဵၼ်ၼင်ႇၶႃႈ ၵၢင်ၸႂ် ၶႃႈ ၼွင်ႉၼေႃႈ ၸၢႆးပီႈမႃးႁွင်ႉၵၢမ်ႇ ၶမ်ႈၶိုၼ်းၼႆႉ ၸွမ်းလႄႈတင်းၼွင်ႉယွၼ်းယဝ်ႉၼေႃႈ ၸွမ်းလႄႈတင်းၼွင်ႉယွၼ်း ပီႈတေဢွၼ်ဝၼ်း ၵႃႈၶမ်ႈ ထုၼ်း ပီႈပဵၼ်ႁၢင်ႈမႃးတႄႉ တူၺ်းလႄႈတႃမျၢတ်ႈမၼ်းၼႆႉလဝ်ႈ ပီႈႁဝ်းတႄႉမီးပႃႈပႃႈ ဢွၼ်ၸႂ်ဝႆႉလင်ၵူႈဝၼ်းၼႃႈဝၼ်း။ ဝၼ်းၼိုင်ႈမႃးလႆႈ တေႁႃလဵင်ႉပေႃႈယႂ်ႇလႄႈၼႃႇ။ ဝၢင်းဝႃႈ ၼွင်ႉၼွင်ႉပဵၼ်ၼႆ ယဝ်ႉမၢင်ပွၵ်ႈၵေႃႈ ပီႈၸဝ်ႈဝူၼ်ႉယူႇဝႃႈ ၵူႈၶိင်ႇ ဢမ်ႇၸႂ်ႈမီးၼွင်ႉၵွႆးၼႃႇ သဝ်းသေလပ်းသိင်ႇ ဢလူဝ်း ၼွင်ႉၼွင်ႉၶဝ်ဢၼ်တူဝ် မိင်ႇဢွၵ်ႇလႄႈ ပီႈယူႇသၢင်ႈမိူင်း ၶႄႇထုင်ႉပွတ်းၼမ်ႉၶွၼ်ႇၼႆႉ ပီႈဝႃႈမၼ်း ပီႈၵႅၼ်ႇႁၢင်ႈယၢပ်ႇမႆႈ မၢင်ပွၵ်ႈၵုမ်ႇႁွင်ႉၵုမ်ႇႁႆႈ ၶွင်ပိူၼ်ႈဝႃႈ လုၵ်ႈလၢင်းပီႈႁဝ်းတႄႉ မၼ်းႁွင်ႉႁႃမႃးမႃး ၶမ်ႈမီးပႃႈပႃႈ ဝၼ်းမၼ်းၵေႃႈလဵဝ်ၵွႆးလႃႈ ၼွင်ႉလဵဝ်ဝႃႈၵွႆး။ ဝၢႆးၼႆႉ မိူဝ်းသုမ်းမိူဝ်းသီၵႃႈ ယၢင်ႇၼႆၸႂ်။ ယိင်းဢႃႈ ၼွင်ႉဢႃႈ ၼႃႈၵွႆးဢႃႈ ၵႃႈၶမ်ႈ ပေႃးမိူၼ်မိၼ်းထုၼ်းၼႃႈ ပီႈဢဝ်ၵေႃႈတွႆႇတႄႉ မၢင်ပွၵ်ႈမၼ်းတႃႇလီၸၢၼ်ၼႃႈ ၸၢင်ႇယဝ်ႉၼေႃႈ ၸၢၼ်ၵူၼ်း လဵၵ်ႉၼူၼ်း မီးလုၵ်ႈမေးဝႃႈၼႆၵေႃႈ ထိုင်တီႈပေႃးလႆႈ ထိုင်တီႈပေႃးလႆႈဢဝ်ၼႃႈႁိူၼ်းလူႉပင်း ပိူၼ်ႈၸင်းပီႈႁဝ်းဝႃႈ လႄႈၼႃႈၼေႃႈ ၼႆႉဢၼ်ၼႆႉမၼ်းၶိုၵ်ႉၼႅၼ်ႈၼႃႇ မိူင်းလုၵ်ႈၵမ်ႇၽႃႇ ဢၼ်ၼႆႉၶႄႇဝလႃႇ တွၼ်ႈဢေႃႈထၢင်ႇ ဢဝ်ယွတ်ႈယၢင်း သင်ႇမိူင်းၼွၵ်ႈသူတႄႉ တူၵ်းငႃႈလၢႆးတၢႆ မၢင်ပွၵ်ႈဢၼ်ဝၢင်း တၢင်းလၢတ်ႈတၢင်းဢၢႆ ယဝ်ႉၼႆၼေႃႈ။ ၵေႃႈၵႃႈလႆႈ တီႈတူၵ်းၵေႃႈယူႇမၼ်းတူၵ်းဢႃႈ။ ဝၢင်းဝႃႈ တူၺ်းလူးၸိုင် ဢူၼ်ႈၸူးႁၵ်ႉပိူၼ်ႈ တမ်းၸႂ်လီလီၼႃႈၼွင်ႉဢိူၺ်း။ တေဢဝ်ၶိုၼ်းၶမ်ႈၼႆႉၵႂႃႇပႃးတၢင်းၼႃႈၼွင်ႉဢိူၺ်း လွင်ႈဢၼ်တၢင်းၶီႈၼႆႉ ပၢၵ်ႇသေၵႆၵႆ ၸိုင်ႁႂ်ႈမိူၼ်ပီႈမိူင်းယႂ်ႇႁဵတ်းၵၢမ်ႇၼႃႈ ပီႈၵွမ်ႉၸၼ်ၶၢဝ်းယၢမ်းယဝ်ႉၼေႃႈ ၶမ်ႈၶိုၼ်းၼႆႉ ၸွမ်းလႄႈတၢင်းၼွင်ႉယွၼ်း ပီႈတႃႇသေ ထုၼ်းပိၼ်ႇၸႂ်ၵူၼ်းႁၢင်ႈၶႃႈၵႄႇ ႁႃလဵင်ႉလုၵ်ႈလဵင်ႉလၢင်းၼႆ ၼၢင်းဢမ်ႇသမ်ႉတၼ်းႁွင်ႉၸူးဝႃႈသူၼေႃႈ။ ၶႃႈ။ ၶႃႈ ၼွင်ႉၼေႃႈ ၵွႆးဢႃႈ ၵႃႈၼၢင်း ၸၢႆးပီႈမီးၵေႃႈၶၢင်ႈ ဢၼ်ၵႃႈပူၼ်ႉၶိုၼ်းပႃႈလင်ၼၼ်ႉ ထိုင်တီႈၼေႃႈ ပိူၼ်ႈယင်းပၢႆႈဝၢင်းယဝ်ႉသေလႄႈၼေႃႈ ပိူၼ်ႈယင်းလႆႈဢဝ်ၸဝ်ႈၽူဝ်တူၼ်ႁိူၼ်းတူၼ်ယေး ၵေႃႈပဵၼ်လုၵ်ႈမေးပီႈႁဝ်းတီႈမၼ်း ၵူတ်ႉထူဝ်ႇပၢႆႈၸွမ်းပိူၼ်ႈ ၼေႃႈထုၼ်း သင်ႁဝ်းတေၸႂ်ၸဵပ်းလႃႈ ၼွင်ႉၸႂ်ဢႃႈၸဵပ်း။ ဝႃႈႁႃၸႅင်ႈၵေႃႈ ဢမ်ႇပၼ်ပဵၼ်ယဝ်ႉၼေႃႈ တေယင်းပၼ် ယဝ်ႉသူ။ ဝၢင်းဝႃႈ ၼွင်ႉၼႃႈႁႆႈမိူၼ်ၼင်ႇဢထၢင်ႇဝႃႈ ဢလူဝ်း ဢၼ်ပီႈၵူဝ်တႄႉ ပီႈဝႃႈၵေႃႈ မိူၼ်ၼင်ႇၽႃႈပၢင်ႇ ယွမ်းမိူၼ်ၼင်ႇလဵၼ်ႈယူႇဢႃႇၵႃႇၵၢင်ၵႂၢင်ႈ ဢလူဝ်း ၶၢဝ်ႇၶွင်ၼမ်ႉမၢၵ်ႇၸၢင်ႇ ယူႇသၢင်ႇပွတ်းၼႆႉ လိၼ်ထုင်ႉမိူင်းၼမ်ႉၸိင်ႇ ပီႈဝႃႈထွမ်ႇၼႃႈပီႈၼႃႈ ပေႃးမီးၼႃႈထုၼ်း ပီႈတေလိတ်ႈၼႄၼွင်ႉၼႆၵႃႈ ဢၼ်ၶၼ်ၶိုၼ်းၼႆႉ ယိင်းၼွင်ႉတွင်းဝႆႉ ၸႅင်ႈၸႅင်ႈလႄႈ တေလၢတ်ႈမွၵ်ႇထႅင်ႈ ယႃႇႁႂ်ႈမၼ်းႁႅင်ႈသူ ၸိုင်ႁႂ်ႈမိူၼ်ၼမ်ႉပုတ်ႈ ဢွၵ်ႇၼၢင်း ႁူဝ်ႁွႆႁုင်ႁၢင်ႈ ယၢမ်းမႃး ဢတၢင်းမိူဝ်ႈၸႂ်ဢႃႈ ပီႈႁဝ်းလႆႈပူၵ်းတင်ႈဢႃႈ ပဵၼ်ၼႃႈႁေႃၼႃႈႁိူၼ်းၼႃႈယေးဢႃႈ ပီႈမီးလုၵ်ႈမေးဢႃႈ ၵေႃႈထိုင်တီႈပေႃးလႆႈမိူဝ်းၵူတ်ႉဢဝ်ပိူၼ်ႈၼႃႈ ၼၢင်း ႁဝ်းႁိူဝ်ႈၸႂ်ၶေႃး ယွၼ်ႉသင်လႃႇပဵၼ်ၸိူင်ႉၼႆၼႆႉ ၶႄႇဝႃႈလႃႇၵေႃႈပဵၼ်ဝူတ်ႈသီႇဢၽွင်ႇ ဝူတ်ႈၵျွင်းပီႈႁဝ်းဝႃႈ သူမၼ်းၵေႃႈဢမ်ႇပွင်ႇ ဢဝ်မုၼ်း ဢမ်ႇၼႆ ၶႃႈမိူဝ်းဢဝ်မိၼ်းထုၼ်း ပီႈမိူဝ်ႈၼႆႉ ပေႃးၶႂ်ႈၸပ်းယွင်ႈ ၵၢင်မႃးမူႇၸိၵ်းၵူၼ်းတႃႇသေႇ ႁၵ်ႉဢမ်ႇၵီႈၼၢင်းမၼ်း ၵေႃႈပဵၼ်လွင်ႈမဵဝ်းၼႆ တွၼ်ႈတႃႇၼွင်ႉႁဝ်းတႄႉ ၼၢင်းယႃႇပေၼႅတ်ႈၽိတ်းၸႂ်ယဝ်ႉၵႂႃႇၼေႃႈ။ ဝၢင်းဝႃႈ တူၺ်းလူးၸိုင် ဢူၼ်ႈၼွင်ႉယိင်းပီႈဢိူၺ်း ၼွင်ႉၵဝ်တႄႉၼေႃႈ သမ်ႉဝႃႈပဵၼ်ႁၢင်ႈမႃးလၢႆလိူၼ် ၶႅၼ်းလီဢိူဝ်ႈၼွင်ႉ ပီႈတေထၢမ်ၼႃႈ ၼွင်ႉၵဝ်ပဵၼ်ႁၢင်ႈလၢႆပီ ပီႈတေထၢမ်ၸေးၸေး ၼွင်ႉပဵၼ်လုၵ်ႈလႄႈလၢင်းမေးပိူၼ်ႈၼႆၼေႃႈ ၶႃႈဢိူဝ်ႈၼေႃႈ ၸဝ်ႈၽူဝ်ၼွင်ႉၼႆၼႃႇ ၶႃႈဢိူဝ်ႈ ၶႄႇဝႃႈလႃႇၵေႃႈၼေႃႈ ၵေႃႈႁၵ်ႉၵေႃႈပႅင်း ၼွင်ႉၼႆၵေႃႈတၵ်း ၵူတ်ႉဢဝ်ပိူၼ်ႈဢွၵ်ႇၵႂႃႇ ဢၼ်ၼႆႉ ၸၢႆးပီႈထၢမ်ၼွင်ႉမၢၼ်ႇယႃႇ ၸွင်ႇမိူၼ်ယိၼ်းထုၼ်းႁဝ်းႁႃး မီးလုၵ်ႈမေးၵေႃႈ ထိုင်တီႈၼေႃႈ ပိူၼ်ႈပေႃးလႆႈပႃး ထိုင်တီႈၼေႃႈ ပိူၼ်ႈပေႃးလႆႈ ၸိုင်ပၢႆႈဢွၵ်ႇ ၵၢဝ်ႇပႅတ်ႈၵမ်းလဵဝ် ဢေႃႈ မီးႁိူၼ်းၶဵဝ်ဢိူၺ်း။ 咱们提前把奶茶扔进垃圾桶里，然后准备一根1000米长的绳子。 ၼွင်ႉဢၼ်ၼေႃႈ ပေႃးဝၼ်းၶိူဝ်းလွင်ႈတၢင်းၼႃႈ ႁေႃႈလႄႈၼေႃႈ ၼႃႈႁိူၼ်းၼႃႈယေး ၼွင်ႉဢေး ႁၢင်ႈလီႁၢင်ႈငၢမ်းဢိူဝ်ႈ ဢၼ်တွၼ်ႈယိင်းၼွင်ႉႁဝ်းတႄႉ ဢဝ်ၼႆႉမိူဝ်းပႃးတၢင်းၼႃႈ ၸိုင်ႁႂ်ႈၺႃးၵေႃႉၵမ်းၽႃႈၵွပ်ႇ ၼွင်ႉဢိူၺ်း မိူဝ်ႈၼွင်ႉႁဝ်းၶဝ်လုၵ်ႉၶဝ်ၶၢၼ်း ၼွင်ႉႁဝ်းၶဝ်ၼွၼ်းတီႈၼႆႈ ၽႃႈတၢၼ်ႇ လူင်မႂ်ႇမူၼ်ႈၼႃႈ ၵေႃႈႁၵ်ႉပိူၼ်ႈဢိူဝ်ႈ မႂ်ႇဢႃႈမူၼ်ႈ။ 咱们提前把奶茶扔进垃圾桶里。 ဝၢင်းဝႃႈ ၼွင်ႉဢိူၺ်း ၼွင်ႉပီႈတႄႉ ဝၢင်းဝႃႈၵေႃႈၼႃႇ ပီႈၵူဝ်ၼႃႇ ပေႃးပီႈတေဢဝ်သႅတ်ႉၸႃႇၼႆႉ ထုၼ်းသင်ပီႈပေႃးဝူၼ်ႉၼႆ ၶမ်ႈၼေႃႈ ဢွၼ်ႇၼေႃႈ ပီႈဝႃႈ ၶမ်ႈဢိူၺ်း သင်ဝႃႈမီးမိၼ်းထုၼ်းၵေႃႈ လဵဝ်ၼိုင်ႈၵွႆးတႄႉၶႄႇ ၶိုၼ်းၼႆၼေႃႈ ဢွၼ်ႇၼေႃႈ ထုၼ်းပီႈႁဝ်း ပႅတ်ႈလုၵ်ႈပႅတ်ႈမေးၼႆၵေႃႈ ၶမ်ႈဢိူၺ်း ၵေႃႈလႆႈမီးလုၵ်ႈလၢၼ်လႃႈပၢင် ၸႂ်ႁွႆႈလင်ႁဝ်း။ ၵၼ်လႅၵ်ႈၶႃႈ ၵမ်းမႃး တေမႃးလႄႈ မီးပေႃးၼႆႉ။ လဝ်ႈဝႃႈ ၼွင်ႉ ၼႃႈမၢင်ပွၵ်ႈဢႃႈ တေဢၢင်ႈၵိၼ်ဢၢင်ႈၼွၼ်းၼႃႈ ပီႈမႂ်းဢွၼ်ဝၼ်းၼႃႈ ၵူႈၶိင်းၵူႈၶိင်းဢႃႈ ၸွင်ႇဢဝ်ၸႂ်မႃးယိင်းဢႃႈ ၽူႈယိင်းၼႆႉ မေႃၸၢင်ႈၼေႃႈ လိင်းလၢႆးၶၢႆႉလွၵ်းပီႈ ႁဝ်းတႄႉၺႃးယဝ်ႉၼေႃႈ လုၵ်ႈမေးပီႈၵျွၵ်ႈ ယၢၼ်ဢၼ်ၼွင်ႉမၼ်းၵေႃႈယင်းသင်ႇတေႃႇ ၶမ်ႈၼွင်ႉႁဝ်းၼႃႈ ၸွင်ႇလႆႈယူႇၵျေႃႇ မိူၼ်မိၼ်းထုၼ်းၸၢႆး လၢတ်ႈႁိုဝ်လၢတ်ႈယၢမ်းၼႆ ဢေႃႈ ၼႆႉၶႃႈ ၸိုင်ယိင်းၼွင်ႉတမ်းၸႂ်လႄႈၼႃႈၼေႃႈ။ ဝၢင်းဝႃႈ တူၺ်းလူးၼေႃႈ ၸိုင်ဢူၼ်ႈၼွင်ႉယိင်းပီႈၼႃႈ ၼွင်ႉၵဝ်သဝ်းသေၵုင်းပဝ်ႇၼွင်ႉ ၼွင်ႉၵဝ်သဝ်းသေၵုင်းပဝ်ႇ ဢလူဝ်ႇသမ်ႉဝႃႈ ပဵၼ်တွၼ်ႈဢၼ်တၢင်းႁဝ်းၵေႃႈ ၶၢမ်ႇဝႃႈ ၸိုင်ႁဝ်းၵေႃႈလႆႈပဵၼ်တွၼ်ႈတၢင်းပိူၼ်ႈမၢၼ်ႇယႃႇ ပေႃးဝႃႈ ၸၢႆးပီႈႁွင်ႉၵၢမ်ႇယဝ်ႉ သႅင်ၼွင်ႉယႃႇပွင်ႇယႃႇလႃႇ ပေႃးၼႆ သႅင်ၼွင်ႉယႃႇပွင်ႇယႃႇလႃႇ ၸွမ်းၵေႃႈၼေႃႈ ပႃးဝႆႉလင်ၼႃႇၼေႃႈ။ ဝၢင်းၶႃႈ တမ်းၸႂ် ၶၢမ်ႇၵေႃႈပဵၼ်ဝၢင်းၼေႃႈ ပေႃးမိူၼ်ၶေႃသူပ်းၼႆၼေႃႈ ၶေႃၵၢမ်ႇၼွင်ႉယိင်းလၢတ်ႈ ႁဝ်းမၢတ်ႈသူတႄႉ ဢဝ်ၼႆႉမိူဝ်းပႃးတၢင်းၼႃႈ ယိင်းၼွင်ႉႁႃလွင်ႈ ယိင်းၼႃႈၼေႃႈ လွင်ႈတွင်း ႁႂ်ႈဢႃႈ မိူၼ်တီႈမုင်ႈတီႈမွင်းၼွင်ႉႁဝ်း ၼွင်ႉလဝ်ႈႁၢင်ႈလီဢိူဝ်ႈ ဝၼ်းမိူဝ်ႈလႂ်ၵေႃႈ ၸိုင်ႁႂ်ႈသႅင်ၼွင်ႉၵတ်းၸိၼ်ၶျၢမ်း ၶႃႈလဝ်ႈၼွင်ႉႁႃလႆႈမၼ်းၼႃႇငိုၼ်း။ ဝၢင်းဝႃႈ တူၺ်းလူး ၸိုင်ဢူၼ်ႈၼွင်ႉယူႇသၢင်ႈဝၢၼ်ႈၵၢင်မိူင်းဢႃႈ ယႂ်ႇဢႃႈ ပေႃးမႂ်းမႂ်းဢွၼ်ႇဢေႃႈ ၵေႃႈႁၵ်ႉၵေႃႈပဵင်း ပိူၼ်ႈၼႆႉၼေႃႈ ဢွၼ်ႇၼေႃႈ သူပႂ်ႉထွမ်ႇၼႃႈ ထုၼ်းပီႈႁဝ်းတႄႉ ၶေႃႈၵႂၢမ်းလၢတ်ႈၼႄၼွင်ႉၵွၼ်ႇၵႂႃႇ ၶမ်ႈဢိူဝ်ႈ ဢၼ်ၼႆႉ ယင်းယၢၵ်ႈၼႄတီႈသူဢႃႈၵဝ်။ ၼႆၶႃႈ ပဵၼ်ႁၢင်ႈၵဝ်လႄႈ။ လဝ်ႈဝႃႈ ၼွင်ႉဢႃႈ ၼႃႈယိင်းၼွင်ႉ ယွၼ်းႁႂ်ႈမီးဢႃႈ လွင်ႈငိုၼ်းလွင်ႈၶမ်းဢႃႈ ႁႂ်ႈမၼ်းၶပ်ႉဢႃႈ တမ်းဢိုမ်ႁိမ်းဢႃႈ တီႈလုၵ်ႈတီႈလၢႆး ၽႃႈၵွပ်ႇၼွင်ႉၼွၼ်း ၵႃႈၶမ်းဢိူဝ်ႈ ထုၼ်းပီႈမႂ်းဢွၼ်ဝၼ်း ၶေႃႈၵႂၢမ်းလၢတ်ႈတႃႇသေ မွၵ်ႈၸမ်ပီႈဢွၼ်ႇ ၼေႃႈ တူၺ်းၼႃႈလုၵ်ႈၼႃႈလၢင်းဢွၼ်ႇ ဢေႃႈ မိၼ်းထုၼ်းႁဝ်းၵေႃႈ မၼ်းပဵၼ်ၼၵ်းၸႂ် ဢေႃႈ မိၼ်းထုၼ်းၸၢႆး ပီႈႁဝ်းၵေႃႈ ၼၢင်းဢိူၺ်း မၼ်းပဵၼ်ၼၵ်းၸႂ်ၼႆၼေႃႈ။ ၸွင်ႇဝႃႈၼႆ တီႈၼေႃႈ ၸိုင်ဢူၼ်ႈၼွင်ႉယိင်းပီႈဢိူၺ်းၼေႃႈ ၼွင်ႉၵေႃႈပဵၼ်ႁၢင်ႈ ၵမ်းၼႆႉၼေႃႈ ပီႈတေလၢတ်ႈထႅင်ႈပုၵ်ႈၼိုင်ႈၼႃႈၼွင်ႉၼႃႈ ၼွင်ႉၵေႃႈပဵၼ်ႁၢင်ႈယဝ်ႉၼႃႈ ပီႈၵေႃႈပဵၼ်ႁၢင်ႈ ၸၢင်ႈၺႃးၵၼ်ႁႃသူၵူၼ်းလဝ်ႈ ပေႃးမၼ်းထုၵ်ႇပဵၼ်တၢင်းႁဝ်းယူႇမၼ်းယႃႇ ယႃႇပေဝႃႈထုၼ်း သင်ပီႈမႂ်းႁွင်ႉဢဝ်ၼွင်ႉၼႆၼႃႈ ၶၢင်ႈဢိူဝ်ႈ ၸၢႆးလၢတ်ႈတူၺ်း ၵႃႈၼွင်ႉၼွင်ႉႁဝ်းတူၺ်းၸွမ်း ႁႂ်ႈၸႅင်ႈၸႅင်ႈ ဢေႃႈ ၵေႃႈႁၵ်ႉၵေႃႈပဵင်း ပိူၼ်ႈဢဝ်ပိၼ်ႇသင်ယွၼ်းမုင်ႈတူၺ်း သူယွၼ်းမုင်ႈတူၺ်းဢႃႈ သူၼေႃႈ။ မိူဝ်ႈၵႆႈဝၼ်း ပိူၼ်ႈၵၼ်လဵဝ် ဝႃႈၶႂ်ႈတၵ်းၼေႃႈၼႆၼေႃႈ။ ႁၢင်ႈၵေႃႈပဵၼ်ၼွင်ႉၼႃႈၵွႆး ၵႃႈမိူၼ်မိၼ်းထုၼ်း ပီႈယွၼ်းႁႂ်ႈ ပေႃးလႆႈထိုင်တီႈယိူင်း ၵႃႈၼေႃႈ ဢၢင်ႈဢၢၼ်း ၼွင်ႉၼေႃႈ ၼဵၵ်းထႅင်ႈတူဝ်ၶႃႈၼၢၼ်းမႅၼ်ႈမႃး မႅၼ်ႈၺႃးမိၼ်းထုၼ်းပီႈႁဝ်း ယဝ်ႉဢၼ်ၶၢမ်ႈၶိုၼ်းၼႆႉ ၼေႃႈ လၢတ်ႈပၼ်ၼွင်ႉၼႆႉၵေႃႈ ၸိုင်ႁၢင်ႈပေႃးၸေးၸေး လဵၵ်ႉဢေႇ ႁၢင်ႈလီ ယွၼ်းပိုင်ႈပီႈၸဝ်ႈမၢၼ်ႈၸဝ်ႈမိူင်း ၸွင်ႇၸွႆႈထႅမ်မႃးလဝ်ႈ။ မႃးယူႇ လႄႈၶႃႈ။ ဝၢင်းဢႃႈ ၼွင်ႉသမ်ႉဝႃႈ ၸၢတ်ႈလႄႈပၢၼ်ၼႆႉ ၼေႃႈ ပီႈၸဝ်ႈႁွင်ႇဢႃႈ ၽၢင်မႃးၵႃႈ သမ်ႉဝႃႈ ထုၵ်ႇပဵၼ်သႅတ်ႉၸႃႇပီႈၼႆႉၵေႃႈ ၶၢမ်ႈဢိူဝ်ႈ ၸိုင်ႁႂ်ႈမၼ်း သမ်ႉပေႃးလႆႈပဵၼ်ၵေႃႉၵေႃႇမွႆႈတၢင်းပိူၼ်ႈၼႆၼေႃႈ ဢေႃႈၼေႃႈ။ ဢၼ်ဢၢႆႈထုၼ်း ပေႃးၸၢင်ႈမေႃဝႃႈၵဝ်။ လဝ်ႈဝႃႈ ၼွင်ႉႁႃႉ ၼႃႈတႆးဢႃႈ ပီႈႁဝ်းတႄႉ ပဵၼ်ႁၢင်ႈလိူင်ႁၢင်ႈလၢင်း ႁၢင်ႈတၢင်းလုၵ်ႈယိင်းပိူၼ်ႈဝၢင်းဢႃႈ ပႅတ်ႈတႃ မၢင်ပွၵ်ႈၸၢႆးပီႈမႂ်းဝူၼ်ႉၸွမ်းလုၵ်ႈလႃႈ ၵေႃႈၼေႃႈလႃႈပႃႈ ၶွင်ႉႁႃမႃးမႃးၼႆႉ ၼင်ႇႁိုဝ်ဢဝ်ၼမ်ႉတႃပီႈမႂ်းၵိၼ်တူၵ်းဢႃႈ ၼႃႈဢူၵ်းပီႈယၢင်ႇမႃးဝႆႉဢမ်ႇထၢတ်ႇ သႅင်ၼွင်ႉႁဝ်းၼႃႈ သႅင်ၼွင်ႉႁဝ်းၼႃႈ သူၽၢတ်ႇ ၽူႈၼွင်ႉမႃးၼႆႉ တၢင်ႇမျၢတ်ႈမၼ်းလႆႈမဵဝ်းသင် မိူၼ်မိၼ်းထုၼ်းပျေႃႇ တေပဵၼ်ႁၢင်ႈဝႃႈၵေႃႈၼေႃႈ ၼႆႉမီးပႃးပၢၼ် ၵႄႈဝႆႉၵပ်းလင်ယဝ်ႉၼႆၼေႃႈ။ ႁၢင်ႈဝႆႉတၢင်ႇမျၢတ်ႈမိူၼ်သူ။ လွင်ႈဝႃႈတူၺ်းလူးၼေႃႈ ၸိုင်ဢူၼ်ႈၼွင်ႉယိင်းပီႈဢိူၺ်း ပေႃးဝႃႈၼွင်ႉပီႈဢမ်ႇလႆႈမီးၽူဝ် ၼွင်ႉယႃႇပေၵူဝ် ထုၼ်းသိုပ်ႇမိူဝ်းၵဝ်ႈၼႃႈ။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ၼွင်ႉဢိူၺ်း ပေႃးမၼ်းထုၵ်ႇပဵၼ်တၢင်းႁဝ်း တေဢမ်ႇသမ်ႉႁတ်းဝႃႈၼႆၼႃႈ။ ၶမ်ႈဢိူၺ်း ၵွႆးၵႃႈပဵၼ်ပႃႈတၢင်း ပိူၼ်ႈၼႆႉၵေႃႈၸူမ်းယဝ်ႉလိၼ်ၸိင်ႇ ယိင်းႁၢင်ႈလီႁၢင်ႈငၢမ်းၼေႃႈ ၼွင်ႉဝႅင်း ၵႆႇႁဝ်းတေၽိတ်းၸႂ်ၼေႃႈ။ မၼ်းၵေႃႈၶႂ်ႈၸူၵ်းဢဝ်လႆႈလႆႈလႄႈ ၵၼ်ႁႃႉ ပဵၼ်လႆႈဝႃႈ။ ၶၢမ်ႈၼွင်ႉၼေႃႈ ပေႃးမိူၼ်ၶေႃႈၵႂၢမ်းၼွင်ႉယိင်းလၢတ်ႈ ပေႃးမိူၼ်ၶေႃႈၵႂၢမ်းၼွင်ႉယိင်းလၢတ်ႈ ၶဝ်မၢတ်ႈသူတႄႉ သူၼ်ၵေႃႈပဵၼ်ပီႈႁဝ်းၼိုင်ႈၶႅၼ်း တႄႉၸႂ်ၵူႈယၢမ်း ၼွင်ႉဢိူၺ်းၼေႃႈ ယၢမ်းတေႃႈလဵဝ်ၼႆႉ ႁႃၵေႃႈၵၢမ်ႇၽႃႇၵႂၢပ်ႈ ႁၼ်ၺႃးလၼ်ႈဝၢင်းႁၼ် ၺႃး ပဵၼ်ၼႆဢႃႈ။ ဝၢင်းဝႃႈ တူၺ်းလူၸိုင် ဢူၼ်ႈၼွင်ႉၼွင်ႉ ပီၼႆႉပႄႇ ပီၼႆႉပႆသေလႄႈ ႁၢင်ႈၸႃႉသမ်ႉလမ် ၼွင်ႉၼႃႈလမ် မိူၼ်ၸႄႈ မိူၼ်ၸႄႈ မိူၼ်ၸႄႈသူၺ်ႇပီဝႃႈ ၼွင်ႉၼွင်ႉ ၼွင်ႉၼႆႉ ႁၢင်ႈလီ မိူၼ်ၸႄႈသူၺ်ႇပီ ၽီၽၢၼ်လွင်ႈပေႃႈ ဢလူဝ်း ပေႃးမိူၼ်ၸိုင် ဢူၼ်ႈၼွင်ႉၶဝ်တႄႉ ၶႃႈမိူၼ်ၼႃႈၼေႃႈပွၵ်ႈ ထုၼ်းသင်ပီႈမႃးၶႂ်ႈထၢမ် ဢိူဝ်ႈၼေႃႈ ၶမ်ႈၶိုၼ်းၼႆႉ ၸွင်ႇလႆႈမီးႁႃႉၼေႃႈ ၵေႃႉၵွၵ်းငႃႈပႅၵ်ႇ လွမ်ၽၵ်းႁဵတ်း ၵေႃႈၼေႃႈ ယၢၼ်ၼႆႉယႃႇ ဢုမ်ႇၼေႃႈသူ။ မီးၶႃႈ မီးၶႃႈ။ ၶၢမ်ႈၼွင်ႉၼေႃႈ ပေႃးဝႃႈသူလွတ်ႈၶၢမ်ႈ ၵေႃႉၵၢမ်ႇတႄႉၼႆၵေႃႈ မိူၼ်မိၼ်းထုၼ်း ပီႈပေႃးၶႂ်ႈႁဵတ်းယၢင်ႇဢႃႈ တုမ်ၵေႃႈၼေႃႈ မုၵ်ႉၽႆးမႆႉသွၼ်း ၵၢၼ်ၼွၼ်းႁၢင်ႈလီ ယွၼ်းႁႂ်ႈပေႃးလႆႈပဵၼ်တီႈမၢႆတီႈတွင်း သွင်ႁႃႈၼႃႈၶမ်ႈၼႆႉ သွင်ႁႃႈ။ ဝၢင်းဝႃႈ တူၺ်းလုၵ်ႈၼွင်ႉၼွင်ႉ ၼွင်ႉၵဝ်တႄႉ သဝ်းသဵၼ်ႈဢၼ်ဝဵင်းဢႃႈ ယႃႇယႃႇ ပေႃးမႂ်းမႂ်းဢွၼ်ႇ သႅင်ၼွင်ႉဢီႈသၢင်ႇမိူင်း ၼမ်ႉတိင်ႇဢိူဝ်ႈ ပီႈဝႃႈထွမ်ႇၼႃႈပီႈၼႃႈ ထုၼ်းသင်ပီႈၼႆႉတႄႉ ၼၢင်းဢိူဝ်ႈ ၵၢၼ်ၵေႃႈၼေႃႈ ၶိုၼ်ႈတွင်း တွင်းတႄႉဝႃႈ သၢၼ်ႁွႆၵုင်းလႃး ယိင်းဢႃႈ ၼွင်ႉဢိူဝ်ႈၼေႃႈ ၵွႆးၵႃႈ ၸၢႆးဢႃႈ ပီႈႁဝ်းၵေႃႈမႃး သၢင်ႇမိူင်းၼႆႉ ႁဵတ်းလုၵ်ႈလဵင်ႉလုၵ်ႈလေႃး ၸႂ်ႉၶဵဝ်ပိူၼ်ႈၼေႃႈ ၵူႈယၢမ်း ၵူႈယၢမ်း ဢိူဝ်ႈ သႅင်ၼွင်ႉယွၼ်းၶေႃႈၵႂၢမ်း ၵေႃႈ သမ်ႉတၼ်းႁွင်ႉ ၶမ်ႈဢိူဝ်ႈ။